မႂ်ႇသုင်ၶႃႈ။ မိူဝ်ႈၼႆႉၶႃႈတေမႃးသျႄးပၼ်ဢူၺ်းၵေႃႉၶဝ် ဢိတ်းဢိတ်းဢွတ်းၶႃႈၼေႃႈ လွင်ႈၵၢၼ်ၼႂ်းႁူင်းတူၼ်ႈတူၼ်တီႇ ရႅတ်ႉသိၵ်ႉၶဝ်သေၼႆႉၶႃႈၼေႃႈ။ မၢင်ၵေႃႉတႆးႁဝ်းၶဝ်ဢမ်ႇပႆႇႁူႉၶႃႈၼေႃႈ မၢင်ၵေႃႉပီႈၼွင်ႉတႆးႁဝ်းဢမ်ႇပႆႇႁူႉ ဢၼ်တိုၵ်ႉမီးၶႃႈၼေႃႈ။ ၸဝ်ႈယူႇၼႂ်းယၢင်ႇၵုင်ႇၼႆႉ မၢင်ၵေႃႉဢမ်ႇပႆႇထိုင်တီႈ ရႅတ်ႉသိၵ်ႉၶဝ်သေၼႆႉ တိုၵ်ႉမီးယူႇၶႃႈယဝ်ႉၼေႃႈ။ ၶႃႈထၢင်ႇဝႃႈတေပဵၼ်ၸိူင်ႉၼႆၶႃႈၼေႃႈ။ ပေႃးသင်ဝႃႈ မီးၶၢဝ်းယၢမ်းမႃးၵေႃႈ ၵႂႃႇလႄႇယၢမ်းတူၺ်းၶႃႈၼေႃႈ လႆႈၶႃႈၼေႃႈ။ ပႃးဝႃႈၽူၼ်တိၼ်ၵႂႃႇၸိူင်ႉၼႆၶႃႈၼေႃႈ။ ပေႃးဢမ်ႇမီးၽူၼ်တိၼ်ၵေႃႈ ဢမ်ႇလႆႈၶႃႈၼႃႇၼေႃႈ။ ပေႃးဢမ်ႇမီးၽူၼ်တိၼ်ၵေႃႈ ဢမ်ႇလႆႈၶႃႈ။ ပေႃးပဵၼ်လုၵ်ႈဢွၼ်ႇၸွင်း ပေႃးဢမ်ႇမီးၽူၼ်တိၼ်ၵေႃႈ ႁဝ်းတေလႆႈမီး ၸွင်းတႃးလတ်းမတ်ႉၸိူင်ႉၼႆၶႃႈၼေႃႈ။ ၼႆႉၶႃႈ တေႃႇပႆၶႃႈ လၢတ်ႈတေႃႇတၢင်ႇမဵဝ်းၶႃႈၼေႃႈ။ ႁူင်းတူၼ်ႈတီႇၼႆႉၼႆႉ ၶဝ်တေပိုတ်ႇၵၢင်ၼႂ်ၸဝ်ႉၼႆႉ 8 မူင်းၶၢႆ တေႃႇထိုင် 7 မူင်းၵၢင်ၶမ်ႈၶႃႈၼေႃႈ။ ၼႃႇၶႃႈ။ ပေႃးတေၵႂႃႇဢၢၼ်ႇလိၵ်ႈၼႆၵေႃႈလႆႈၶႃႈၼေႃႈ။ ဢၢၼ်ႇၼႆ သင်ဝႃႈၶႂ်ႈယိမ်ဢွၵ်ႇမႃးၵေႃႈလႆႈၶႃႈ။ သင်ဝႃႈၶႂ်ႈယိမ် ဢိူဝ်ႈ ၵေႃႈႁဝ်းၵေႃႈတေလႆႈႁဵတ်း လႆႈႁဵတ်းၵၢတ်ႉလၢႆႇပရီႇၶႃႈၼေႃႈ။ တႃႇၼိုင်ႈပီၼႆႉ 30,000 ၶႃႈ။ ႁဵတ်းယိမ်ပပ်ႉလႆႈႁႃႈပပ်ႉ ယိမ်ၶူၺ်ႇသီႇတီႇလႆႈထႅင်ႈသွင်ၶူၺ်ႇၼႆၶႃႈၼေႃႈ။ ပေႃးယိမ်လႆႈ ယိမ်ဢၼ်ႁိုင်မၼ်းၼႆႉ တေလႆႈမွၵ်ႈ 200 ၼႆၶႃႈၼေႃႈ။ ပေႃးထိုင် 200 ၵေႃႈ ႁဝ်းတေၵႂႃႇသူင်ႇၶႃႈ။ ပေႃးဢမ်ႇသူင်ႇၵေႃႈ ၶဝ်တေဢဝ်ငိုၼ်းႁဝ်းၶႃႈၼေႃႈ။ ၶဝ်တေၵဵပ်းသိမ်းငိုၼ်းႁဝ်းထႅင်ႈ ဢၼ်ၼၼ်ႉ မၼ်းပဵၼ်ၸိူင်ႉၼၼ်ၶႃႈ။ ပေႃးထိုင်ႁဝ်းယိမ်ပပ်ႉဝႃႈ ၸိူင်ႉၵေႃႈ လႆႈႁႃႈပပ်ႉၶႃႈ။ ပေႃးထိုင်သူင်ႇမႃးၵေႃႈ ပီႈၼွင်ႉတႆးၶဝ် ၶဝ်ၵႆႉဝၢင်းၾၢင်ႉသတိၶႃႈၼေႃႈ။ မၢင်ပွၵ်ႈ သူင်ႇပပ်ႉဝႃႈၸိူင်ႉၼႆ မၼ်းၶဝ်ႈၶိူင်ႈၸၢၵ်ႈမၼ်းၶႃႈၼႃႇ၊ မၼ်းၸႂ်ႉၶိူင်ႈၸၢၵ်ႈၸိူင်ႉၼႆ။ မၢင်ပွၵ်ႈ ၶဝ်ၵေႃႈပဵၼ်ၶႃႈၼေႃႈ၊ မၢင်ပွၵ်ႈ ၸႂ်ႉသႂ်ႇၶိူင်ႈၸၢၵ်ႈၶဝ်ၵေႃႈ မၼ်းၶဝ်ႈၶႃႈ၊ မၼ်းလႆႈၵႂႃႇႁႃၶိုၼ်းၼၼ်ႉယၢပ်ႇဢႃႈ။ မၢင်ပွၵ်ႈၼႆႉ မၼ်းတေလႆႈပၼ်ငိုၼ်းၶဝ်ၸိူင်ႉၼႆၶႃႈ၊ မၼ်းပဵၼ်ၸိူင်ႉၼၼ်။ ၼႂ်းၼႆႉတႄႉ မၼ်းၵေႃႈၶႅမ်ႉၶႃႈ၊ မီး A ဢႃႈ မီးၵူၼ်းသင်ၼႆၶႃႈ။ ပေႃးပပ်ႉလိၵ်ႈဢင်းၵိတ်ႉတႄႉ ၵေႃႈမီးၼမ်ၶႃႈၼေႃႈ။ မီးၵႃႈသိင်းၼႆႉ IELTS ၼႆႉ ၵရႃႇမႃႇၼႆႉ ပပ်ႉဢပုမ်ႇၼႆႉ ဝွၵ်ႉၼႆႉ ဢူဝ်ႈ ၼမ်ၼႃႇထူၼ်ႈၶႃႈၼေႃႈ။ ၼမ်ထူၼ်ႈၶႃႈ။ ၼႂ်းၼႆႉတႄႉ မၼ်းမီးၵူႈမဵဝ်းၶႃႈၼေႃႈ။ ၵေႃႈဝႃႈလုၵ်ႈႁဵၼ်းၵေႃႈၼမ် ၼႆၸိူင်ႉၶႃႈ။ ပေႃးသင်ဝႃႈၶႂ်ႈႁဵၼ်းလိၵ်ႈၼႂ်းပီသီႇၼႆႉၵေႃႈလႆႈၶႃႈၼေႃႈ။ မႃးလဵဝ်ၶဝ်တေပိုတ်ႇမႂ်ႇယဝ်ႉၶႃႈၼႃႇၼေႃႈ။ သင်ဝႃႈပေႃးၶႂ်ႈႁဵၼ်းၵေႃႈ ၵႂႃႇတွပ်ႇလိူၼ်ၼႆႉၶႃႈၼႃႇၼေႃႈ။ လိူၼ်ၼႃႈၶဝ်တေပိုတ်ႇမႂ်ႇယဝ်ႉ မၼ်းၵေႃႈၶဝ်တွင်ႈယၢဝ်းၼႃႇၶႃႈ။ သိုဝ်ႉတွပ်ႇၶႃႈၼေႃႈ။ ပေႃးပီႈၼွင်ႉတႆးၶဝ် ၶဝ်ၶႂ်ႈၵႂႃႇႁဵတ်းၵၢတ်ႉလၢႆႇပရီႇၵေႃႈ မၼ်းၵေႃႈဢမ်ႇယၢပ်ႇသင်ၶႃႈ။ ၵႂႃႇႁဵတ်းၽွင်ႇဝႆႉၵေႃႈ ပေႃးတေဢဝ်ငိုၼ်းပၼ်ၶဝ်ၵေႃႈ တေလႆႈဢဝ်ၵၢတ်ႉ ATM ၶဝ်ပၼ်ၶဝ်ၶႃႈၼေႃႈ။ ယႃႇပေဢဝ်ငိုၼ်းၸဵမ်ပၼ်ၶဝ်ၼႆၼႃႇ။ ၼၼ်ႉၵေႃႈ ဢဝ်တေႃႇလႃႇပၼ်ၵေႃႈလႆႈၶႃႈ။ မၼ်းပဵၼ်ၼၼ်ၶႃႈၼေႃႈ။ မၼ်းၶဝ် ပေႃးၼၼ်ၵေႃႈ ၶဝ်ၸႂ်ႉၵၢတ်ႉ ATM ၶဝ်ပၼ်ၶဝ်ၵေႃႈလႆႈၶႃႈ။ ပေႃးသင်ဝႃႈ ပီႈၼွင်ႉတႆးႁဝ်းၶဝ် သူၼ်ၸႂ်ဢၢၼ်ႇလိၵ်ႈသင်ၸိူဝ်းၼႆႉၵေႃႈ ၵႂႃႇႁဵတ်းၵၢတ်ႉၼႆႉ ၵႂႃႇဢၢၼ်ႇလိၵ်ႈတူၺ်းၵေႃႈလႆႈၶႃႈၼေႃႈ။ မၼ်းၵေႃႈ ႁဝ်းၸၢမ်းတူၺ်းၼႆႉ မၼ်းၶႅမ်ႉၶႅမ်ႉမႃး ပပ်ႉၼႆႉ မၼ်းၶိုပ်ႈၶိုပ်ႈ မၼ်းၵေႃႈ ဢႅဝ်ႇတူၺ်းလႆႈၶႃႈၼေႃႈ။ ပႃးၽူၼ်တိၼ်ၵႂႃႇၶႃႈၼေႃႈ။ ယႃႇလိုမ်းပႃးမၢၵ်ႇၽူၼ်တိၼ်ၵႂႃႇၶႃႈၼႃႇ။ ပေႃးလိုမ်းပႃးၵႂႃႇ မၢၵ်ႇၽူၼ်တိၼ်ၵႂႃႇတႄႉ မၼ်းၸၢင်ႈၶဝ်ႈလႆႈပွၵ်ႈမႃးဢဝ်ၶိုၼ်းၶႃႈၼေႃႈ။ ဝႃႈတႄႉၶႃႈၼေႃႈ။ ယိၼ်းၸူမ်းၶႃႈ မၼ်းၸိူင်ႉၼႆၶႃႈ။ သဝၢတ်ႇတီႇၶႃႈ။